သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ၸုၼ် ပီၶရိတ်ႉ 2026 ပီတႆး 2120 ၼီႈ လိူၼ် 7 လွင်ႈ 2 ၶမ်ႈ ဝၼ်းၸၼ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ သုၼ်ႇလႆႈလုၵ်ႈဢွၼ်ႇၼႆႉ တေလႆႈတႄႇတီႈတူဝ်ၸဝ်ႈၵဝ်ႇ လုၵ်ႉႁဵတ်းပၼ် ၼႆၼၼ်ႉၶႃႈဢေႃႈ။ ဝၼ်းထီႉ 1 လိူၼ်ၸုၼ်ၼႆႉ ပဵၼ်ဝၼ်းလုၵ်ႈဢွၼ်ႇလုမ်ႈၾႃႉ International Children's Day။ မၵ်းမၼ်ႈဝၼ်းလုၵ်ႈဢွၼ်ႇလုမ်ႈၾႃႉမႃး မီးၸမ် 80 ပီယဝ်ႉသေတႃႉ ၵူၼ်းတင်းလုမ်ႈၾႃႉၼႆႉ ယင်းပႆႇဝႆးၼၵ်းႁူႉၸၵ်းသုၼ်ႇလႆႈလုၵ်ႈဢွၼ်ႇၵၼ်။ မိူၼ်ၼင်ႇငဝ်းလၢႆးၵၢၼ်သိုၵ်းၵၢၼ်မၢၵ်ႈမီးတင်းလုမ်ႈၾႃႉ ၼႂ်းဝၼ်းမိူဝ်ႈၼႆႉ သမ်ႉၶႅၼ်းႁၢႆႉၸႃႉမႃးတိၵ်းတိၵ်းလႄႈ ပႆႇဝႃႈတေဢွၼ်ၵၼ်သႂ်ႇၸႂ်ၼႂ်းၵၢၼ်သုၼ်ႇလႆႈလုၵ်ႈဢွၼ်ႇ ၵူၼ်းလူင် ၼၢင်းယိင်း ၵူၼ်းထဝ်ႈ တႃႇၸဝ်ႈၵဝ်ႇတေယူႇလွတ်ႈ ယင်းဢမ်ႇၶႂ်ႈငၢႆႈ။ ၵူၺ်းၵႃႈ တႃႇၵႅတ်ႇၶႄသုၼ်ႇလႆႈလုၵ်ႈလၢင်းၸဝ်ႈၵဝ်ႇ တႃႇပူၵ်းပွင်သုၼ်ႇလႆႈၸဝ်ႈၵဝ်ႇၼၼ်ႉ ပေႃႈမႄႈၵူႈၵေႃႉ သမ်ႉတၵ်းတေလႆႈႁဵတ်းယူႇဢမ်ႇႁၢင်ႉလႄႈ ထုၵ်ႇလီႁူႉသင်ဝႆႉ ထုၵ်ႇလီႁဵတ်းသင်ၽွင်ႈၼႆၼၼ်ႉ တႃႇပဵၼ်မၢႆတွင်းဝၼ်းသုၼ်ႇလႆႈလုၵ်ႈဢွၼ်ႇလုမ်ႈၾႃႉသေ ယႂ်ႇႁွမ်ႁိူင်း တႅမ်ႈမၢႆႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ ဢိင်ၼိူဝ်ၶေႃႈဢုပ်ႇဢူဝ်း လွင်ႈၸွႆႈထႅမ်လုၵ်ႈဢွၼ်ႇလုမ်ႈၾႃႉ World Conference on Children Welfare ၼႂ်းပၢင်ၵုမ်ဢၼ်ႁဵတ်းတီႈဝဵင်းၵျႃႇၼီႇဝႃႇ မိူင်းသွိတ်ႉၸႃႇလႅၼ်ႇ မိူဝ်ႈပီ 1925 ၼၼ်ႉသေ ၸုမ်းတီႇမူဝ်ႇၶရႅတ်ႉတိၵ်ႉၼၢင်းယိင်းလုမ်ႈၾႃႉ Women International Democratic Federation ၶိုၼ်းဢဝ်မႃးဢုပ်ႇၵၼ်ၼႂ်းပၢင်ၵုမ်လူင် တီႈဝဵင်းမွတ်ႉသၵူဝ်ႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 1949 ၼၼ်ႉယဝ်ႉ ၸင်ႇမၵ်းမၼ်ႈဝႃႈ တႃႇပဵၼ်တီႈမၢႆတွင်းဝၼ်းဢၼ်လုၵ်ႈဢွၼ်ႇတၢႆယွၼ်ႉၼမ်ႉမိုဝ်းသိုၵ်းၼႃႇသီႇၵျႃႇမၼီႇ ၽွင်းသိုၵ်းလုမ်ႈၾႃႉပွၵ်ႈသွင်ၼၼ်ႉ ဝၼ်းထီႉ 1 လိူၼ်ၸုၼ်ၼႆႉ မၵ်းမၼ်ႈပဵၼ်ဝၼ်းၵႅတ်ႇၶႄလုၵ်ႈဢွၼ်ႇလုမ်ႈၾႃႉ International Day for Protection of Children ယိူင်းဢၢၼ်းတႃႇၸွႆႈထႅမ်လွင်ႈသုၼ်ႇလႆႈပၢႆးပိင်ႇၺႃႇ ပၢႆးယူႇလီလုၵ်ႈဢွၼ်ႇလုမ်ႈၾႃႉဝႃႈၼႆ။ ယွၼ်ႉပိူဝ်ႈၼၼ်လႄႈ ထိုင်မႃးပီ 1950 လိူၼ်ၸုၼ် ဝၼ်းထီႉ 1 ၼႂ်းလုမ်ႈၾႃႉ 51 မိူင်း ၸိူဝ်းယွမ်းႁပ်ႉမၵ်းမၼ်ႈဝၼ်းလုၵ်ႈဢွၼ်ႇလုမ်ႈၾႃႉၼၼ်ႉ တႄႇၸတ်းပၢင်ၵႅဝ်ႈမၢႆတွင်းဝၼ်းလုၵ်ႈဢွၼ်ႇလုမ်ႈၾႃႉၼႆ ပဵၼ်ပွၵ်ႈဢွၼ်တၢင်းသုတ်း ၸတ်းၵူႈပီ တေႃႇထိုင်မႃးဝၼ်းမိူဝ်ႈၼႆႉ ထိုင်မႃးၶၢဝ်းတၢင်း 76 ပီ။ ဢုပ်ႇၵုမ်ၵၼ် ႁူမ်ႈၵၼ်တူင်ႉၼိုင်ႁဵတ်းသၢင်ႈ ႁူမ်ႈၵၼ်တုၵ်းယွၼ်းႁႂ်ႈလုမ်ႈၾႃႉဝႆႉၼၵ်းသုၼ်ႇလႆႈလုၵ်ႈဢွၼ်ႇ ႁႄႉၵင်ႈပၼ် ယႃႇႁႂ်ႈမီးႁႅင်းၵၢၼ်လုၵ်ႈဢွၼ်ႇ တႃႇၸွႆႈထႅမ်ပၼ်လုၵ်ႈဢွၼ်ႇၸိူဝ်းတုၵ်ႉယၢၵ်ႈလႄႈ ၸိူဝ်းထုၵ်ႇပူၼ်ႉပႅၼ်သုၼ်ႇလႆႈၵူၼ်းၸိူဝ်းၼႆႉ။ ၸၢတ်ႈၸိုင်ႈလုမ်ႈၾႃႉ UN တႄႉ မၵ်းမၼ်ႈဝႃႈ ဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ပဵၼ်ဝၼ်းသုၼ်ႇလႆႈလုၵ်ႈဢွၼ်ႇဝႃႈၼႆသေတႃႉ မိူၼ်ၼင်ႇၸိုင်ႈမိူင်းယူးရူပ်ႉ မိူင်းၶႄႇ ရတ်ႉသျႃးလႄႈ ဝႅတ်ႉၼမ်း ဢိၵ်ႇၸိုင်ႈမိူင်းတၢင်းၵုၼ်ၶဵဝ်ဢေးသျႃးၸိူဝ်းၼႆႉ တိုၵ်ႉသိုပ်ႇယိပ်းတိုဝ်း ဝၼ်းထီႉ 1 ၸုၼ် ပဵၼ်ဝၼ်းၵႅတ်ႇၶႄသုၼ်ႇလႆႈလုၵ်ႈဢွၼ်ႇယူႇ တေႃႇထိုင်ဝၼ်းမိူဝ်ႈၼႆႉ။ ၼႂ်းမိူင်းႁူမ်ႈတုမ်ဝၼ်းမိူဝ်ႈၼႆႉ ၸွမ်းၼင်ႇသဵၼ်ႈမၢႆႁူဝ်ၵူၼ်း ဢၼ် Worldometer ၵဵပ်းမၢႆတႅမ်ႈတၢင်ႇဝႆႉၼၼ်ႉ မီး 55 လၢၼ်ႉပၢႆ။ ၼႂ်းၼၼ်ႉ ၸိူဝ်းဢႃႇယု 18 လူင်းတႂ်ႈ ဢၼ်ပဵၼ်ပၢၼ်လုၵ်ႈဢွၼ်ႇ မီး 15 လၢၼ်ႉၵေႃႉ။ ဢိင်ၼိူဝ်ၵၢၼ်မိူင်း ၵၢၼ်သိုၵ်း ၵၢၼ်ႁႃၵိၼ်လဵင်ႉတွင်ႉယၢပ်ႇၽိုတ်ႇ ပိူင်လူင်ယွၼ်ႉမၢႆမီႈႁၢပ်ႇၵၢၼ်သိုၵ်းသေ လုၵ်ႈဢွၼ်ႇၵူၼ်းၼုမ်ႇ ႁၢမ်းသုၼ်ႇလႆႈလုၵ်ႈဢွၼ်ႇ ဢမ်ႇလႆႈႁဵတ်းလွင်ႈလုမ်းလႃးပၢႆးယူႇလီ ဢမ်ႇလႆႈႁဵၼ်းသွၼ်ပၢႆးပိင်ႇၺႃႇ မီးမွၵ်ႈ 7 လၢၼ်ႉၵေႃႉ ဝႃႈၼႆဝႆႉ။ ယူႇၼီႇသႅပ်ႉ မျၢၼ်ႇမႃႇၵေႃႈ ပိုၼ်ၽၢဝ်ႇဝႆႉ ၼႂ်းၽိုၼ်ႁၢႆးငၢၼ်း Statement on Children Killed ၼၼ်ႉဝႃႈ လုၵ်ႈဢွၼ်ႇမိူင်းမၢၼ်ႈ ဢၼ်ထူပ်းၽေးဢိုပ်းယၢၵ်ႈ မီးယူႇ 4 လၢၼ်ႉ 9 သႅၼ်ပၢႆ။ ၸိူဝ်းၶဝ်ထူပ်းၽေးမၢၵ်ႇလူင်ႁိူဝ်းမိၼ်သိုၵ်းမၢၼ်ႈ ထူပ်းၽေးမၢၵ်ႇမႅင်းၾင်လိၼ် လႄႈ မၢၵ်ႇလူင်ၸိူဝ်းၵိုတ်းၶၢင်ႉၽွင်းပၢင်တိုၵ်း ၸိူဝ်းၶဝ်ဢမ်ႇၸၢင်ႈႁဵၼ်းသွၼ်လိၵ်ႈလႆႈလီလီ။ သိုၵ်းမၢၼ်ႈမႃးယိုဝ်းသႂ်ႇႁူင်းႁဵၼ်း လႆႈလူႉၵွႆ လုၵ်ႈဢွၼ်ႇႁဵၼ်းလႆႈတၢႆၵိုၵ်းတၢင်ႇႁဵၼ်း။ ၵွပ်ႈၼႆ လုၵ်ႈဢွၼ်ႇတုမ်ႉတိူဝ်ႉပၢႆးတူဝ်လႄႈပၢႆးၸႂ် ၸိူဝ်းၶဝ်ၵူဝ်ႁႄဢမ်ႇႁတ်းၵႂႃႇႁူင်းႁဵၼ်းသေ ဢွၼ်ၵၼ်ၵႂႃႇသွၼ်ႈယူႇဝႆႉယူႇ ၼႂ်းလုၵ်းပဵမ်ႇၵေႃႈမီးယူႇတင်းမိူင်း။ မိူၼ်ၼင်ႇတီႈႁူင်းႁဵၼ်းၼႂ်းဝၢၼ်ႈၼႂ်းဝဵင်း ၸိူဝ်းဢမ်ႇထူပ်းၽေးသိုၵ်းၼၼ်ႉသမ်ႉ ယွၼ်ႉပိူဝ်ႈဢမ်ႇမီးမေႃသွၼ် ဢမ်ႇမီးၶိူင်ႈၸႂ်ႉသွႆၼႂ်းႁူင်းႁဵၼ်းတဵမ်ထူၼ်ႈလႄႈ လုၵ်ႈဢွၼ်ႇႁၢမ်းသုၼ်ႇလႆႈႁဵၼ်းလိၵ်ႈလၢႆးတဵမ်ထူၼ်ႈ ဢွၼ်ၵၼ်ဢွၵ်ႇႁူင်းႁဵၼ်းသေ ၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ဝၢၼ်ႈတႂ်ႈမိူင်းလိူဝ်။ ၸိူဝ်းၼႆႉ ဢမ်ႇၸႂ်ႈတၢင်းၽိတ်းပေႃႈမႄႈ ဢမ်ႇၸႂ်ႈတၢင်းၽိတ်းၽူႈၵုမ်းလုၵ်ႈဢွၼ်ႇ။ ယွၼ်ႉပိူဝ်ႈဝႃႈ ၸိူဝ်းပဵၼ်ပေႃႈမႄႈ ၽူႈၵုမ်းလုၵ်ႈဢွၼ်ႇတႄႉ ၽႂ်ၽႂ်ၵေႃႈ တေၶႂ်ႈသူင်ႇလုၵ်ႈလၢင်းၸဝ်ႈၵဝ်ႇ ၵႂႃႇႁဵၼ်းလိၵ်ႈလၢႆး တေၶႂ်ႈႁႂ်ႈလုၵ်ႈလၢင်းၸဝ်ႈၵဝ်ႇ ပဵၼ်ၵူၼ်းၵတ်ႉၵူၼ်းၶႅၼ်ႇၼႆလွၼ်ႉလွၼ်ႉ။ ပေႃးတေဝႃႈတႄႉတႄႉၸိုင် ႁူင်းႁဵၼ်းဢၼ်ဝႃႈၼႆႉ ၵူၼ်းၵူႈၵေႃႉၼႂ်းလုမ်ႈၾႃႉ ယွမ်းႁပ်ႉဝႆႉဝႃႈ ပဵၼ်တီႈဢၼ်ၽိုၵ်းသွၼ်ပၼ်ၵူၼ်း တႃႇမႃးသၢင်ႈတူင်ႇဝူင်းၵူၼ်း ဢၼ်ၶိုၼ်ႈယႂ်ႇၵတ်းယဵၼ်လွတ်ႈလႅဝ်းၼႆၼၼ်ႉယဝ်ႉ။ တႆးႁဝ်းတႄႉ ပွင်ႇၸႂ်ဝႃႈ ပဵၼ်တီႈလုၵ်ႈဢွၼ်ႇလႆႈႁဵၼ်းတၢင်းႁူႉတၢင်းမေႃ တင်ႈတႄႇသႅၼ်းပၢၼ် တႄႇမေႃမၢႆမေႃတွင်းသေ တၢဝ်ႇလၢႆးၼႂ်းႁူင်းႁဵၼ်းၼၼ်ႉ ၵႂႃႇသိုပ်ႇႁဵၼ်းတေႃႇၼႂ်းၸၢတ်ႈပၢၼ်ၵူၼ်းႁဵတ်းၵၢၼ် တေႃႇထိုင်ပေႃးထဝ်ႈပေႃးတၢႆ။ ၵွပ်ႈၼႆလႄႈ ႁူင်းႁဵၼ်းၼႆႉ ဢမ်ႇပွင်ႇဝႃႈပဵၼ်တီႈႁဵၼ်းလိၵ်ႈလၢႆးမဵဝ်းလဵဝ် ပဵၼ်ပႃးတီႈႁဵၼ်းလွၵ်းလၢႆးႁဵၼ်းဢဝ်ၵူႈၸိူဝ်ႉၵူႈလွင်ႈ ၸွမ်းသႅၼ်းလႂ်ပၢၼ်ၼၼ်ႉ။ တႃႇႁႂ်ႈၵူၼ်းၼိုင်ႈၵေႃႉ မီးၼမ်ႉၵတ်ႉၵူၼ်း မီးၼမ်ႉၵတ်ႉၺၢၼ်ႇ ၵတ်ႉယဝ်ႉၵတ်ႉထႅင်ႈ တႃႇႁႂ်ႈပဵၼ်ၵူၼ်းဢၼ်မီးၾိင်ႈယဵၼ်ငႄႈ ႁူႉလွင်ႈၵူၼ်းၼင်ႇၵၼ်ပႃးထႅင်ႈ။ ဢၼ်ႁဵတ်းႁႂ်ႈၵူၼ်းၼိုင်ႈၵေႃႉ ပဵၼ်မႃးၽူႈၼမ်းလီၼႆႉၵေႃႈ ပိုၼ်ႉထၢၼ်တႄႇတီႈႁူင်းႁဵၼ်းသွၼ်လိၵ်ႈလၢႆးပၢႆးပိင်ႇၺႃႇၼႆႉမႃးၵူၺ်း။ ႁူင်းႁဵၼ်းၼႆႉ ပဵၼ်ပိုၼ်ႉတီႈဢၼ်မီးမင်ႇၵလႃႇမိင်ႈၶႂၼ်သုတ်းတီႈၼိုင်ႈၼႂ်းၸိုင်ႈမိူင်း၊ ပဵၼ်တီႈဢၼ်ၽိုၵ်းပၼ်ၵူၼ်းၼိုင်ႈၵေႃႉ ႁႂ်ႈပေႃးမီးပၢႆးယူႇလီတူဝ်လႄႈတင်းၸႂ်၊ ႁႂ်ႈပေႃးမီးတၢင်းႁူႉလွင်ႈပၢႆးပိူင်ၵူၼ်း၊ ႁႂ်ႈပေႃးမီးပၵ်းပိူင်ၾိင်ႈတိုဝ်းၵမ်လီ တႃႇတူဝ်ၸဝ်ႈၵဝ်ႇ တႃႇၸွႆႈထႅမ်ပိူၼ်ႈ၊ တႃႇႁႂ်ႈပဵၼ်ၵူၼ်းလီသႅမ်ၵႃႈ မေႃလၢတ်ႈမေႃၸႃ မေႃဝႆႉၸႂ်လီၸႂ်မျၢတ်ႈ၊ ႁႂ်ႈပေႃးမီးၼမ်ႉၵတ်ႉ မေႃၵႄႈလိတ်ႈပၼ်ႁႃတၢင်းယၢပ်ႇၽိုတ်ႇ၊ ႁႂ်ႈပေႃးမီးပၵ်းပိူင်မၢႆမီႈ ႁႂ်ႈမေႃၸွမ်းမၢႆမီႈ၊ ႁႂ်ႈမီးၸႂ်ၶႂ်ႈမေႃႁဵၼ်းႁူႉပၢႆးမွၼ်း ဢၼ်ႁဵတ်းႁႂ်ႈၸႂ်ၵူၼ်းတေဢမ်ႇလိူင်ႇၸိုင်၊ ပဵၼ်ပိုၼ်ႉတီႈဢၼ်ယူႇႁူမ်ႈၵၼ်လႄႈ ပိူင်လူင် ႁႂ်ႈလုၵ်ႈဢွၼ်ႇမေႃပွင်ႇၸႂ်သေ ယွမ်းႁပ်ႉလွင်ႈလၢၵ်ႇလၢႆး လွင်ႈဢမ်ႇမိူၼ်ၵၼ် လွင်ႈဢၼ်တၢင်းႁၼ်ထိုင်ပႅၵ်ႇပိူင်ႈၵၼ်ၸိူဝ်းၼႆႉ။ တႃႇႁႂ်ႈမေႃႁႃၵိၼ်လဵင်ႉတွင်ႉၵူၺ်းဢမ်ႇၵႃး တႃႇႁႂ်ႈမေႃၵႅတ်ႇၶႄပၼ်ၵၼ်၊ တႃႇႁႂ်ႈမေႃႁဵၼ်းႁူႉဝႆႉသေ ၶိုၼ်းသိုပ်ႇၽႄႈတၢင်းႁူႉပၼ်ၵၼ်၊ တႃႇႁႂ်ႈႁၵ်ႉသႃၸိူဝ်ႉၸၢတ်ႈ ၽႃႇသႃႇ သႃႇသၼႃႇ ၶိူဝ်းၵူၼ်းၶိူဝ်းမိူင်းၼႆႉၵေႃႈ တႄႇငဝ်ႈပိုၼ်ႉတၢင်းႁူႉၼႂ်းႁူင်းႁဵၼ်းဢွၼ်တၢင်း။ ႁူင်းႁဵၼ်းဢၼ်ဝႃႈၼႆႉ ပဵၼ်ပိုၼ်ႉတီႈဢၼ်ႁၢင်ႈႁႅၼ်းပၼ်လုၵ်ႈဢွၼ်ႇၼိုင်ႈၵေႃႉ တႃႇႁႂ်ႈမီးဢၼႃႇၵၢတ်ႈမိူဝ်းၼႃႈမၼ်း ႁိူဝ်ႈႁိူင်းၶိုၼ်ႈယႂ်ႇၼႆ ၽႂ်တေဢမ်ႇထဵင်လႆႈ။ ၵွပ်ႈၼႆလႄႈ ၵူႈၸိုင်ႈမိူင်းၼႂ်းလုမ်ႈၾႃႉၼႆႉ လႆႈႁဵတ်းသၢင်ႈတႃႇယုၵ်ႉယွင်ႈပၢႆးပိင်ႇၺႃႇၸိုင်ႈမိူင်းၽႂ်မၼ်း။ မိူင်းဢၼ်ဢမ်ႇမီးလွင်ႈယုၵ်ႉယွင်ႈပၢႆးပိင်ႇၺႃႇၼႆသမ်ႉ ပေႃးဢမ်ႇၶႂ်ႈမီးယဝ်ႉ။ ၵူၺ်းၵႃႈ ၼႂ်းလုမ်ႈၾႃႉၼႆႉ မိူင်းဢၼ်ဢႅဝ်ႇႁႃယိုဝ်းယႃႉႁူင်းႁဵၼ်းၼႂ်းၸိုင်ႈမိူင်းၸဝ်ႈၵဝ်ႇၶိုၼ်း မီးယူႇမိူင်းလဵဝ်ၵူၺ်း ပဵၼ်မိူင်းဢၼ်သိုၵ်းယိုတ်းဢႃႇၼႃႇသေ ၶိၼ်ၽွင်းငမ်းဝၢၼ်ႈမိူင်းယူႇၼၼ်ႉယဝ်ႉ။ ႁူင်းႁဵၼ်းၼႆႉ ပဵၼ်ပိုၼ်ႉတီႈဢၼ်လုၵ်ႈဢွၼ်ႇၵူႈၵေႃႉ ဢမ်ႇဝႃႈလုၵ်ႈဢွၼ်ႇၽၢၼ်မီးပီးယွမ် ဢမ်ႇဝႃႈလုၵ်ႈဢွၼ်ႇၸိူဝ်းဢမ်ႇၸႂ်ႈၼိူဝ်ႉလိူတ်ႈၸိူဝ်ႉၸၢတ်ႈၸဝ်ႈၵဝ်ႇ ဢမ်ႇဝႃႈပဵၼ်လုၵ်ႈဢွၼ်ႇၽူႈၶဵၼ်ဢူၺ်းလီ မီးသုၼ်ႇၶဝ်ႈႁဵၼ်းၵူႈၵေႃႉ ၼႆလႄႈ သင်ၸိူဝ်ႉဝႃႈ ႁူင်းႁဵၼ်းထုၵ်ႇၸုမ်းမီးဢႃႇၼႃႇ ၸုမ်းယိပ်းၵွင်ႈၵၢင်ႇ ယႃႉယူႇတိၵ်းတိၵ်း ၸိူင်ႉၼင်ႇယၢမ်းလဵဝ်ၼႆႉၼႆၸိုင် တႃႇတေမီးၼေႃႇတႅၼ်းၶိူဝ်း ဢၼ်မေႃပွင်ႇၸႂ်ၼိူဝ်လွင်ႈလၢၵ်ႇလၢႆးသေ ယွမ်းႁပ်ႉၼၼ်ႉၵေႃႈ တေဢမ်ႇမီး။ ၵွပ်ႈၼၼ် တႃႇတေမီးလုၵ်ႈဢွၼ်ႇ ဢၼ်မီးၸႂ်ၶႂ်ႈလႆႈတီႇမူဝ်ႇၶရေႇသီႇ တႃႇဝၢၼ်ႈတႃႇမိူင်း တႃႇၶိူဝ်းၵူၼ်းၸဝ်ႈၵဝ်ႇ ဢၼ်ဝႃႈၼၼ်ႉၵေႃႈ တေဢမ်ႇမီးယဝ်ႉ။ ပေႃးဢမ်ႇႁူႉလွင်ႈတီႇမူဝ်ႇၶရေႇသီႇၸိုင် တႃႇတေမေႃယူႇၸွမ်းလွင်ႈလၢၵ်ႇလၢႆးၵေႃႈ တေဢမ်ႇမီး။ ၵွပ်ႈၼႆ ဝၢၼ်ႈမိူင်းဢၼ်ယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် peace and harmony ၼႆၼၼ်ႉၵေႃႈ တိုၼ်းတေဢမ်ႇႁၼ်တိုဝ်ႉတၢင်းတေမီးလႆႈငၢႆႈငၢႆႈ။ ၵွပ်ႈၼႆ ၽူႈၶွင်ႈမၢၵ်ႇ ဢၼ်ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇ ဢၼ်သၢၼ်ၶတ်းတီႇမူဝ်ႇၶရေႇသီႇ သုၼ်ႇလႆႈၵူၼ်း ဢၼ်တဵၵ်းႁႂ်ႈၼေႃႇတႅၼ်းၶိူဝ်းၸူမ် ဢၼ်ပိၵ်ႉႁူပိၵ်ႉတႃ တႃႇၵူၼ်းၼုမ်ႇ ဢၼ်ၸၼ်ၵူၼ်းၼုမ်ႇတူၵ်းလူင်းၼႂ်းလုၵ်းၼႂ်းလဝ်ၼႆႉတႄႉ တိုၼ်းပဵၼ်ၸုမ်းဢဝ်ဢႃႇၼႃႇ ဢဝ်ၶိူင်ႈၵွင်ႈၵၢင်ႇသေ ၶိၼ်ၽွင်းငမ်းဝၢၼ်ႈမိူင်းၼၼ်ႉၵူၺ်း။ ပဵၼ်ႁိုဝ်ၵေႃႈယဝ်ႉ ၽူႈၽွင်းငမ်းမိူင်းယဝ်ႉ ဝၢၼ်ႈမိူင်းၵႃႈႁိုဝ်ၵေႃႈယဝ်ႉ ယူႇတီႈပေႃႈမႄႈၽူႈပူၵ်းပွင်လုၵ်ႈဢွၼ်ႇတႄႉ သင်ဝႃႈၸဝ်ႈၵဝ်ႇ ၶႂ်ႈႁႂ်ႈလုၵ်ႈလၢၼ်ၸဝ်ႈၵဝ်ႇ ပဵၼ်ၵူၼ်းၵတ်ႉၵူၼ်းၶၼ်ၸိုင် ၵႃႈတေလႆႈတူၺ်းလုၵ်ႈလၢၼ်ၸဝ်ႈၵဝ်ႇ ပူၵ်းပွင်ပၢႆးတူဝ်လႄႈပၢႆးၸႂ်လုၵ်ႈဢွၼ်ႇၸဝ်ႈၵဝ်ႇႁင်းၵူၺ်း ဢမ်ႇထၢတ်ႇၼၼ်ႉယဝ်ႉ။ ၸွမ်းၼင်ႇမေႃယႃၾၢႆႇပၢႆးၸႂ်လုၵ်ႈဢွၼ်ႇ တႅမ်ႈတၢင်ႇဝႆႉတႄႉ တႃႇႁူႉလွင်ႈပၢႆးယူႇလီတူဝ်လႄႈတင်းၸႂ်လုၵ်ႈဢွၼ်ႇၸဝ်ႈၵဝ်ႇ ႁႂ်ႈၶိုတ်းတၼ်း တႃႇပူၵ်းပွင်လုၵ်ႈလၢင်းၸဝ်ႈၵဝ်ႇၼၼ်ႉ တေလႆႈၾၢင်ႉတူၺ်းသၢမ်လွင်ႈၼႆႉ။ ၼိုင်ႈ ၾၢင်ႁၢင်ႈယူႇၵိၼ်လႅတ်းသႅဝ်း active lifestyle။ သွင် ပၢႆးဝူၼ်ႉလႅတ်းသႅဝ်း active and mindful thinking။ သၢမ် ၸႂ်ႁၼ်လီၼမ် positive attitude။ ပေႃးမီးသၢမ်ဢၼ်ၼႆႉတဵမ်ထူၼ်ႈ ၸင်ႇတေပဵၼ်လုၵ်ႈဢွၼ်ႇဢၼ်မီးၼမ်ႉၵတ်ႉ ဢၼ်ၵူၼ်းၼိုင်ႈၵေႃႉထုၵ်ႇလီလႆႈမီးဝႃႈၼႆ။ ၼိုင်ႈ ၾၢင်ႁၢင်ႈယူႇၵိၼ်လႅတ်းသႅဝ်း active lifestyle ဢၼ်ဝႃႈၼႆႉ တေလႆႈၾၢင်ႉတူၺ်းၾၢင်ႁၢင်ႈလုၵ်ႈဢွၼ်ႇ ၸွင်ႇလႅတ်းသႅဝ်းၽႂ်းၽၢႆ တူင်ႉတိုၼ်ႇၵႂႃႇမႃး မဝ်တူဝ်မဝ်ၸႂ်ယူႇတႃႇသေႇ။ ယွၼ်ႉဝႃႈ ပေႃးမီးလွင်ႈတူင်ႉၼိုင်ၸိူင်ႉၼၼ် ဢွၵ်းဢေႃလုၵ်ႈဢွၼ်ႇၸင်ႇတေၽႂ်းၽၢႆ။ ပေႃးလုၵ်ႈဢွၼ်ႇလႆႈလဵၼ်ႈလီလီ ၶဝ်ၸင်ႇတေႁဵၼ်းႁူႉ မၢႆတွင်းလိၵ်ႈလႄႈ တၢင်းႁူႉတၢင်းမေႃ ဢၼ်ၶဝ်ႁၼ်ယူႇၵူႈဝၼ်းၼၼ်ႉ လႆႈလီလီ။ သင်ၸိူဝ်ႉဢမ်ႇႁၼ်လုၵ်ႈဢွၼ်ႇၸဝ်ႈၵဝ်ႇ တူင်ႉၼိုင်ၵႂႃႇမႃး လဵၼ်ႈလူၼ်ႉမိူၼ်လုၵ်ႈဢွၼ်ႇတၢင်ႇၵေႃႉၸိုင် ဢၼ်ပဵၼ်ပေႃႈမႄႈၽူႈၵုမ်းၼႆႉ ယင်းထုၵ်ႇလီႁွင်ႉလုၵ်ႈလၢင်းၸဝ်ႈၵဝ်ႇ ၵႂႃႇပႆတၢင်း လဵၼ်ႈဢွၵ်ႇဢဵၼ်ႁႅင်း ပိတ်ႉမၢၵ်ႇၼင် လဵၼ်ႈၶူၼ်ၵႆႇ ၵႃႈတဵၼ်ႈဢႄႇရူဝ်ႇပိၵ်ႉ ၸွမ်းၵၼ်လူးၵွၼ်ႇ။ လိူဝ်ၼၼ်ႉ ဢၼ်ပေႃႈမႄႈၽူႈၵုမ်း ၸၢင်ႈႁဵတ်းၸွႆႈလႆႈထႅင်ႈဢၼ်ၼိုင်ႈၵေႃႈ တူၺ်းလူပၼ်လုၵ်ႈဢွၼ်ႇၸဝ်ႈၵဝ်ႇ ႁႂ်ႈမီးလွင်ႈၵိၼ်လွင်ႈယမ်ႉ ဢၼ်မႅၼ်ႈပၢႆးယူႇလီလႄႈ ႁႂ်ႈလႆႈၼွၼ်းလိုဝ်ႈတဵမ်တဵမ်ဢိမ်ႇဢိမ်ႇၼၼ်ႉယဝ်ႉ။ သွင် ပၢႆးဝူၼ်ႉလႅတ်းသႅဝ်း active and mindful thinking ဢၼ်ဝႃႈၼၼ်ႉသမ်ႉ ၾၢင်ႉတူၺ်းပၢႆးဝူၼ်ႉလႄႈ လွၵ်းလၢႆးလုၵ်ႈလၢၼ်ၸဝ်ႈၵဝ်ႇ ၵႄႈလိတ်ႈပၼ်ႁႃ ဢၼ်ပဵၼ်မႃးတေႃႇၼႃႈတေႃႇတႃ။ သင်ဝႃႈလုၵ်ႈဢွၼ်ႇတွပ်ႇလႆႈၶေႃႈထၢမ် ဢၼ်ပိူၼ်ႈတၢင်ႇၵေႃႉထၢမ်မႃးၼၼ်ႉ လႆႈၵမ်းသိုဝ်ႈ လူၺ်ႈဝႂ်ၽႆး ဝူၼ်ႉသၢင်ႈတႅပ်းတတ်း ၵႄႈလိတ်ႈၼႃႈၵၢၼ် ဢၼ်ၸဝ်ႈၵဝ်ႇလႆႈႁပ်ႉပုၼ်ႈၽွၼ်း ၸိူဝ်းၼၼ်ႉၸိုင် ပွင်ႇဝႃႈ လုၵ်ႈလၢၼ်ၸဝ်ႈၵဝ်ႇ ပႃးၼႂ်းသႅၼ်း ဢၼ်ယူႇလီလႅတ်းသႅဝ်း တဵမ်ထူၼ်ႈ တင်းပၢႆးတူဝ်လႄႈပၢႆးၸႂ်ၵူႈၾၢႆႇ။ သင်ၸိူဝ်ႉဝႃႈ လုၵ်ႈဢွၼ်ႇၸဝ်ႈၵဝ်ႇၼႆႉတႄႉ သင်ၵေႃႈဝူၼ်ႉၼၵ်းၵူဝ်ႁႄ မႆႈၸႂ်ဢၢႆယူႇတိၵ်းတိၵ်းၸိုင် လႆႈဝႃႈ ပေႃႈမႄႈၼႆႉ လူဝ်ႇၸွႆႈပၼ် တႃႇႁႂ်ႈလုၵ်ႈဢွၼ်ႇ ႁတ်းႁၢၼ်မႃးလိူဝ်ၵဝ်ႇ။ တေဢမ်ႇလႆႈပွင်ႉထႃႉ တၢင်ႇတၢင်းၽိတ်းလုၵ်ႈဢွၼ်ႇၼၼ်ႉယူႇ လၢႆးၵဝ်ႇလၢႆးလဵဝ်။ တေဢမ်ႇလႆႈလၢတ်ႈၸႃဢဝ်လုၵ်ႈပိူၼ်ႈ မႃးတႅၵ်ႈလုၵ်ႈႁဝ်း။ တေဢမ်ႇလႆႈၶၢတ်ႈၶွပ်ႇၶၢတ်ႈပိူင်ပၼ် ႁႂ်ႈလုၵ်ႈဢွၼ်ႇၸဝ်ႈၵဝ်ႇ ယူႇၼႂ်းၶွပ်ႇၼႂ်းပိူင် ဢၼ်ၸဝ်ႈၵဝ်ႇၶႂ်ႈပဵၼ်ၼၼ်ႉတိၵ်းတိၵ်း။ တေလႆႈပၼ်လုၵ်ႈဢွၼ်ႇၸဝ်ႈၵဝ်ႇ ဝူၼ်ႉဢွၵ်ႇၼွၵ်ႈၶွပ်ႇ ပၼ်တိုဝ်ႉတၢင်းၶဝ်ႁဵတ်း တိုၵ်းသူၼ်းႁႂ်ႈၶဝ်ၶဝ်ႈပႃးၸွႆႈ တႅပ်းတတ်းၼႂ်းၼႃႈၵၢၼ် ဢၼ်ပေႃႈမႄႈႁဵတ်းယူႇၵူႈဝၼ်းၼၼ်ႉ ယဵင်ႈၶႅၼ်းလီ။ တင်းလႆႈၽိုၵ်းပၼ်လုၵ်ႈဢွၼ်ႇ ဢၼ်ဢမ်ႇႁူႉၼၼ်ႉ ႁႂ်ႈမေႃထၢမ်။ ပေႃးၶဝ်ထၢမ်မႃး ပေႃႈမႄႈတၵ်းလႆႈဝႆႉၸႂ်ယႂ်ႇၸႂ်ယၢဝ်းသေ တွပ်ႇပၼ်လီလီ။ ပိူင်လူင် ပေႃႈမႄႈတေလႆႈဢွၼ်ဢဝ်လုၵ်ႈဢွၼ်ႇ ၼင်ႈတြႃး ၼင်ႈလဵၼ်ႈယေႃးၵႃႉၸွမ်းၵၼ် ၼၼ်ႉၸင်ႇပၢႆးဝူၼ်ႉလုၵ်ႈဢွၼ်ႇၸဝ်ႈၵဝ်ႇ တေမၢၵ်ႈမူၼ်းယႂ်ႇၵႂၢင်ႈ ၶိုၼ်ႈသၢင်ႈၶိုၼ်ႈသုင်။ သၢမ်၊ ၸႂ်ႁၼ်လီၼမ် positive attitude ၼႆၼၼ်ႉ သမ်ႉပဵၼ်လွင်ႈဢၼ်လုၵ်ႈဢွၼ်ႇႁဝ်း ဝႆႉၸႂ်ၸိူင်ႉႁိုဝ် ၼိူဝ်ဢၼ်လႆႈႁူပ်ႉလႆႈႁၼ်ယူႇၵူႈဝၼ်း။ မေႃႁၼ်လီ ယွင်ႈဢၢမ်းပိူၼ်ႈၼမ်ႁႃႉ ဢမ်ႇၼၼ် မေႃႁၼ်ၸႃႉ သႄႉၼႄး တၢင်ႇတၢင်းၽိတ်းပိူၼ်ႈၼမ်။ သင်ၸိူဝ်ႉမေႃႁၼ်ၽိတ်းၼိူဝ်ပိူၼ်ႈၼမ်ယူႇသေတႃႉ ယင်းမေႃႁဵၼ်းႁူႉ ဢဝ်မႃးပဵၼ်တွၼ်ႈသွၼ် မူၼ်ႉမႄးၸႂ်ႉတိုဝ်း တႃႇတူဝ်ၵဝ်ႇၸိုင် ယင်းၶႅၼ်း။ လုၵ်ႈဢွၼ်ႇၸဝ်ႈၵဝ်ႇ မီးၼမ်ႉၸႂ်ၸိူင်ႉၼၼ် ႁူႉယူႇၵေႃႈ သင်ဝႃႈ ပေႃႈမႄႈဢမ်ႇၸွႆႈမႄးပၼ် သဵၼ်ႈတၢင်းလုၵ်ႈဢွၼ်ႇၸိုင် လုၵ်ႈဢွၼ်ႇတေၸပ်းယၢမ်ႈ ၼိူဝ်လွင်ႈဢမ်ႇႁၼ်လီပိူၼ်ႈတၢင်ႇၵေႃႉၼၼ်ႉၵႂႃႇတိၵ်းတိၵ်း။ ပေႃးပဵၼ်ၼၼ်မႃး လုၵ်ႈဢွၼ်ႇၼႆႉ တေမီးလွင်ႈၸႂ်ဢမ်ႇသိူဝ်းသႃႇ တေဢမ်ႇမေႃတႅပ်းတတ်း လွင်ႈထုၵ်ႇလွင်ႈၽိတ်း တူဝ်လုၵ်ႈဢွၼ်ႇၵူၺ်းဢမ်ႇၵႃး တေၸၢင်ႈဢဝ်ပႃးတူင်ႇဝူင်းၵူၼ်း ယဵၼ်းပဵၼ်ထွၵ်ႉသိၵ်ႉ ၵွင်ႉငူၼ်ႉၵႂႃႇသေ ဝၢၼ်ႈဢိူင်ႇတေဢမ်ႇမီးလွင်ႈၵတ်းယဵၼ်လႆႈ။ ပေႃးလုၵ်ႈလၢင်းၸဝ်ႈၵဝ်ႇ တဵမ်ထူၼ်ႈယူႇတင်းသၢမ်ၶေႃႈၼႆႉတႄႉ ယူႇလႂ်ၵေႃႈ လုၵ်ႈဢွၼ်ႇတေမီးတၢင်းသိူဝ်းၸႂ်၊ ႁဵတ်းသင်ၵေႃႈ တၢင်းၽိတ်းတေဢႄႇယွမ်း၊ ႁဵၼ်းသင်ၵေႃႈ တေၸဵဝ်းႁူႉၸဵဝ်းမေႃ ၸဵဝ်းပွင်ႇၸႂ်သေ တေပဵၼ်လုၵ်ႈဢွၼ်ႇ ဢၼ်မီးၼမ်ႉၵတ်ႉၼႂ်းတူဝ်။ ၶူပ်ႇမိူဝ်ႈလုၵ်ႈလၢင်းၸဝ်ႈၵဝ်ႇ ဢမ်ႇလႆႈႁဵၼ်းလိၵ်ႈၵေႃႈ တေပဵၼ်ၵူၼ်းမီးၼမ်ႉၵတ်ႉ ၵူၼ်းလီ တႃႇတူင်ႇဝူင်းၵူၼ်းၵေႃႉၼိုင်ႈ ဢမ်ႇႁၢင်ႉ ဝႃႈၼႆဝႆႉ။ ၵွပ်ႈၼႆလႄႈ ၼႂ်းဝၼ်းလုၵ်ႈဢွၼ်ႇလုမ်ႈၾႃႉၼႆႉ လူင်ပွင်ၸိုင်ႈ ဢမ်ႇသႂ်ႇၸႂ်တူၺ်းလူလုၵ်ႈလၢင်းၸဝ်ႈၵဝ်ႇ၊ တူင်ႇဝူင်းဢမ်ႇတၼ်းပူၵ်းပွင်လုၵ်ႈလၢင်းၸဝ်ႈၵဝ်ႇလႆႈၵေႃႈ ႁႂ်ႈပေႃႈမႄႈၸၢင်ႈလႆႈၾၢင်ႉတူၺ်း မူၼ်ႉမႄးပူၵ်းပွင်ပၼ်လုၵ်ႈလၢင်းၸဝ်ႈၵဝ်ႇ ႁႂ်ႈႁွတ်ႈထိုင်ၼိူဝ်သဵၼ်ႈတၢင်း ဢၼ်လုၵ်ႈဢွၼ်ႇၼိုင်ႈၵေႃႉ ထုၵ်ႇလႆႈထိုင်ၼၼ်ႉသေၵမ်း။ ၵၢၼ်ၶုတ်းႁႄႈၶုတ်းၶမ်း တေလႆႈယႃႉထိူၼ်ႇပႃႇ တေႁဵတ်းႁႂ်ႈၵႄႈၼမ်ႉမူၺ်ႇႁၢင်ႈလႄႈ ႁဵတ်းႁႂ်ႈတူဝ်သတ်းတတ်းမႅင်း ဢိၵ်ႇပႃး ၵူၼ်းၸပ်းတၢင်းပဵၼ်ၽိဝ်ၼင်ထႅင်ႈ။ ၵႄႈၼမ်ႉသႅၼ်ႈသႂ် ပဵၼ်ငဝ်ႈႁၢၵ်ႈ တႃႇႁဵတ်းႁႂ်ႈၵူၼ်း တူဝ်သတ်းလႄႈ ထိူၼ်ႇပႃႇမီးသၢႆၸႂ်။ ယွၼ်ႉၼၼ် လူဝ်ႇၽွမ်ႉၵၼ်ၵႅတ်ႇၶႄ ၵုမ်းထိင်းၵၢၼ်ၶုတ်းႁႄႈၶုတ်းၶမ်း ႁႂ်ႈမီးပၵ်းပိူင်၊ ယႃႇႁႂ်ႈသၽႃႇဝလူႉလႅဝ် ယွၼ်ႉလေႃးၽၵူၼ်း၊ ယႃႇပၼ်ၵၢၼ်ၶုတ်းႁႄႈၶုတ်းၶမ်း လႅၵ်ႈဢဝ်ၽေးၶဵၼ် ဢၼ်တေယွၼ်ႈထိုင်ပၢႆးယူႇလီၸဝ်ႈၵဝ်ႇ။ လိၼ်မိူင်းပဵၼ်ႁူဝ်ၸႂ်၊ ၵႄႈၼမ်ႉပဵၼ်သၢႆၸႂ်။ သင်ဢမ်ႇႁႄႉၵင်ႈဝႆႉမိူဝ်ႈၼႆႉ မိူဝ်းၼႃႈတေဢမ်ႇၵိုတ်းသင်ပၼ်လုၵ်ႈလၢၼ်သႅၼ်းႁုၼ်ႈမႂ်ႇ။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။